မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 8 ပီ 2026 ယၢမ်းၵၢင်ဝၼ်း တဵင်ႈႁူပ်ႉထူပ်းၸွမ်းၶႃႈႁဝ်းပၼ်ၼၼ်ႉၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၶိုၵ်ႉတွၼ်းဢၼ်မီးမႃးၼႆၶႃႈၼေႃႈ။ ဢွၼ်တၢင်းသုတ်းတႄႉၵေႃႈ လႆႈႁၼ်ၶၢဝ်ႇလိုဝ်းၶၢဝ်ႇလင် ဝၼ်းမိူဝ်ႈၼႆႉ ၸွမ်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇ ဢူးမိၼ်းဢွင်ႇလၢႆႇ လႆႈႁွတ်ႈၽႅဝ်မႃးမိူင်းထႆးယဝ်ႉၼႆၶႃႈၼႃႇ။ လုၵ်ႉတီႈပၢင်ႇႁိူဝ်းဝိၼ် ဝဵင်းၼေႇပျီႇတေႃႇ ငဝ်ႈၸိုင်ႈလူင်မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈၼႃႇ။ ၶီႇတၢင်းႁိူဝ်းဝိၼ်ၶိုၵ်ႉတွၼ်း ႁေၵေႃႈ မႃးလူင်းတီႈပၢင်ႇႁိူဝ်းဝိၼ်တွၼ်းမိူင်း ဢၼ်မီးၼႂ်းဝဵင်းၵုင်းထဵပ်ႈ ၸိုင်ႈထႆးၼႆၶႃႈၼေႃႈ။ တီႈပၢင်ႇႁိူဝ်းဝိၼ်တႄႉၵေႃႈ တေမီးၵႅမ်ၽွင်းလူင်မိူင်းထႆး ၵေႃႉထူၼ်ႈသွင် ပႂ်ႉႁပ်ႉတွၼ်ႈသေယဝ်ႉၵေႃႈ ယၢမ်းတေႃႈလဵဝ်တႄႉၵေႃႈ လႆႈမႃးႁူပ်ႉထူပ်းတင်းၸွမ်ၽွင်းလူင်မိူင်းထႆး တင်း မိတ်ႉသတႃႇ ဢၼုထိၼ်း ၶျၢၼ်းဝီႇရၵုၼ်း ၵႂႃႇယဝ်ႉၼႆၶႃႈၼႃႇ။ ပေႃးတေမႃးတူၺ်းတႄႉၵေႃႈ ပႃးမႃးၽွင်းလူင်လၢႆပႃႈလၢႆၽၢႆႇမိူၼ်ၵၼ်ၼႆၶႃႈၼေႃႈ။ ဝႃႈတႃႇတေမႃးဢုပ်ႇၵုမ်ၵၼ် ပဵၼ်ၵၢၼ်ဢႅဝ်ႇယဵမ်ႈသူႇၸႂ်ၵၼ် ၼႂ်းၵႄႈသွင်ၸိုင်ႈမိူင်း တႃႇတေႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇလၢႆပႃႈလၢႆၽၢႆႇ လူၺ်ႈမီးလွင်ႈၽိတ်ႈမွၵ်ႇၼႆၶႃႈၼႃႇ။ လုၵ်ႉတီႈ ၸွမ်ၽွင်းလူင်မိူင်းထႆး မိတ်ႉသတႃႇ ဢၼုထိၼ်း ၶျၢၼ်းဝီႇရၵုၼ်း လႆႈၽိတ်ႈမွၵ်ႇမိူဝ်းသေလႄႈ ၸင်ႇလႆႈႁွတ်ႈၽႅဝ်မႃးၼႆၶႃႈၼေႃႈ။ လွင်ႈၼႆႉ ၽူႈတွႆႇႁွၵ်ႈၶဝ်တႅမ်ႈဝႆႉၸိူင်ႉလႂ် ႁဝ်းၶႃႈမႃးထွမ်ႇတူၺ်းၶႃႈၼႃႇ ႁူဝ်ယွႆႈမၼ်း။ မိူဝ်ႈၼႆႉ ဝၼ်းထီႉ 6 လိူၼ်ဢေႃးၵၢတ်ႉ ယၢမ်းၵၢင်ၼႂ် ဢူးမိၼ်းဢွင်ႇလၢႆႇ ၸွမ်ၸိုင်ႈယိုတ်းမိူင်း မိူင်းႁူမ်ႈတုမ် လုၵ်ႉဝဵင်းၼေႇပျီႇတေႃႇ ၶီႇႁိူဝ်းဝိၼ်ဢွၵ်ႇၶၢဝ်းတၢင်း ႁွတ်ႈထိုင်ဝဵင်းလူင်မိူင်းၵွၵ်ႇ ၸိုင်ႈထႆး မီးၽႅၼ်ၵၢၼ်တေႁူပ်ႉထူပ်းဢုပ်ႇဢူဝ်းၸွမ်း ၸွမ်ၽွင်းလူင်မိူင်းထႆး ဢၼုထိၼ်း ၶျၢၼ်းဝီႇရၵုၼ်း လႆႈႁူႉၼင်ႇၼႆ။ ၶၢဝ်းတၢင်းဢူးမိၼ်းဢွင်ႇလၢႆႇ ၵမ်းၼႆႉ ၽွင်းလူင်မိူင်းႁူမ်ႈတုမ် ပႃး ဢူးၶဵမ်ႇမၢင်ႇယီႇ ဢူးတဵမ်ႇမၢင်ႇသူၺ်ႇ ဢူးၵူဝ်ႇၵူဝ်ႇလူၼ်ႇ ဢူးထုင်းဢွင်ႇ ၸွမ်ၽွင်းလူင်ၸႄႈမိူင်းယၢင်းၽိူၵ်ႇ ဢူးသေႃးမိၼ်းဢူး ၸွမ်ၽွင်းလူင်တိူင်းတၼၢဝ်းသီ ဢူးသေႃႇၼၢႆႇဢူး လႄႈ ၵႅမ်ၽွင်းလူင်တင်းၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်လူင်ပွင်ၸိုင်ႈယိုတ်းမိူင်းၵေႃႈ ပႃးၸွမ်း။ ၸုမ်းၸိူဝ်းမိၼ်းဢွင်ႇလၢႆႇ လႄႈ ၽွင်းလူင်လၢႆလၢႆၵေႃႉ မီးၽႅၼ်ၵၢၼ်တေႁူပ်ႉထူပ်းၸွမ်း ၸွမ်ၽွင်းလူင် လူင်ပွင်ၸိုင်ႈမိူင်းထႆး တႃႇဢုပ်ႇဢူဝ်းၵၼ် လွင်ႈၵၢၼ်ပၢႆးမၢၵ်ႈမီး ဢၼ်ၵဵဝ်ႇၵပ်းတင်းသွင်ၸိုင်ႈမိူင်း ႁူပ်ႉထူပ်းၸွမ်းႁူဝ်ပဝ်ႈၸူဝ်ႈၶၢဝ်း ၽၢႆႇလုမ်းသၽႃးၸိူဝ်ႉၸၢတ်ႈ လႄႈ ၽူႈမၢၵ်ႈၵူၼ်းမီး ၸဝ်ႈတိုၼ်းလၢင်း ၼႂ်းၸုမ်းပၢႆးမၢၵ်ႈမီး တင်းသွင်ၸိုင်ႈမိူင်းၵႂႃႇ။ ၽၢႆႇတၢင်းမိူင်းထႆးတႄႉၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆ။ လိူဝ်ၼၼ်ႉၵေႃႈ ဢူးမိၼ်းဢွင်ႇလၢႆႇ တေၶဝ်ႈႁူမ်ႈၸွမ်း ပၢင်ၵုမ်လူင်ပၢႆးမၢၵ်ႈမီး မိူင်းမၢၼ်ႈ မိူင်းထႆးသေ တေယူႇမိူင်းထႆး တႃႇၶၢဝ်းတၢင်း 2 ဝၼ်း လႆႈႁူႉၼင်ႇၼႆ။ ၵွၼ်ႇၼႃႈ ဢူးမိၼ်းဢွင်ႇလၢႆႇ တင်းၸွမ်ၽွင်းလူင် ၼႂ်းလူင်ပွင်ၸိုင်ႈသိုၵ်းၸတ်းတင်ႈ မိူင်းႁူမ်ႈတုမ်မၢၼ်ႈ တေၶဝ်ႈမိူင်းထႆးၼႆႉ ၽူႈမီးပုၼ်ႈၽွၼ်း ၸိူဝ်းတူင်ႉၼိုင်ႁဵတ်းသၢင်ႈ လွင်ႈႁၵ်ႉသႃသိင်ႇဝႅတ်ႉလွမ်ႉ လႄႈ မႄႈၼမ်ႉ ၸွမ်းလႅၼ်လိၼ်မိူင်းထႆး မိူင်းမၢၼ်ႈၶဝ် လႆႈႁူမ်ႈၵၼ်ၵႂႃႇယိုၼ်ႈလိၵ်ႈသၢၼ်ၶတ်း လွင်ႈၵၢၼ်ၶုတ်းႁႄႈၶုတ်းၶမ်း ၼႂ်းမိူင်းမၢၼ်ႈ ၸွမ်းလႅၼ်လိၼ်တႆးထႆးဝႆႉ။ ၼႂ်းပီ 2026 ၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၼႆၶႃႈၼေႃႈ တေလႆႈဝႃႈ လႆႈဢွၵ်ႇၶၢဝ်းတၢင်းၵႂႃႇယဵမ်ႈဝႆႉ လၢႆဢၼ်လၢႆမိူင်း ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၢဝ်းတၢင်းၸၼ်ႉၸိုၼ်ႈမိူင်းၼႆႉ မၼ်းလႆႈၵႂႃႇႁွတ်ႈၽႅဝ်လၢႆမိူင်း ၼႆၶႃႈၼႃႇ။ ဝၼ်းထီႉ 31 လိူၼ်မေႇ တေႃႇထိုင်ဝၼ်းထီႉ 3 ၸုၼ်ႇ ၵႂႃႇမိူင်းၵလႃး ဢိၼ်းတီးယႃး ဢုပ်ႇၵၼ်တင်းၸွမ်ၽွင်းလူင်မိူင်းၵလႃး လွင်ႈႁူမ်ႇလူမ်ႈလႅၼ်လိၼ် လွင်ႈၵႃႉၵူႈၸူးၵၼ် ၼႂ်းၵႄႈသွင်ၸိုင်ႈမိူင်း တႃႇႁူမ်ႈမိုဝ်းႁဵတ်းသၢင်ႈၵၢၼ်မၢၵ်ႈမီး ဝႃႈၼႆၶႃႈ။ ထိုင်မႃးဝၼ်းထီႉ 15 တေႃႇထိုင်ဝၼ်းထီႉ 19 လိူၼ်ၸုၼ်ႇ မိၼ်းဢွင်ႇလၢႆႇ ၵႂႃႇဢႅဝ်ႇယဵမ်ႈမိူင်းၶႄႇ ႁူပ်ႉထူပ်းတင်းၸွမ်ၸိုင်ႈၶႄႇ သီၸိၼ်ႈၽိင် တႃႇႁူမ်ႈၵၼ်ႁဵတ်းပၢႆးမၢၵ်ႈမီး လွင်ႈႁူမ်ႇလူမ်ႈ လႄႈ ၵူႈလွင်ႈ တႃႇၶိုၼ်ႈယႂ်ႇ လူင်းလၢႆးမိုဝ်း လိၵ်ႈႁူမ်ႈမၢႆ ပၢႆးမၢၵ်ႈမီး ၵၢၼ်ၵႃႉၶၢႆၸွမ်းၵၼ် 18 ၽိုၼ်။ ထိုင်မႃးဝၼ်းထီႉ 3 တေႃႇထိုင်ဝၼ်းထီႉ 5 လိူၼ်ၸူႇလၢႆႇၼႆႉ မိၼ်းဢွင်ႇလၢႆႇ လႆႈၵႂႃႇဢႅဝ်ႇယဵမ်ႈမိူင်းလၢဝ်း ႁူပ်ႉတင်းၸွမ်ၸိုင်ႈမိူင်းလၢဝ်း ထွင်ႇလုၼ်း သီႇသူႇရိတ်ႉ ဢုပ်ႇၵၼ်လွင်ႈမၢႆတွင်း ၵၢၼ်ၵပ်းသိုပ်ႇတိတ်းတေႃႇၵၼ် တင်းၵၢၼ်ထုတ်ႇ ၵၢၼ်ၽွင်းတၢင် ၶွပ်ႈတဵမ် 70 ပီ ဢိၵ်ႇပႃးလွင်ႈတူၵ်းလူင်း တႃႇႁူမ်ႈၵၼ်ႁဵတ်းၵၢၼ် လွင်ႈတိုၼ်းလၢင်းပၢႆးမၢၵ်ႈမီး ၸိူဝ်းၼႆႉ ဝႃႈၼႆၶႃႈ။ ဢၼ်ၼႆႉၵေႃႈ ၶဝ်ႈမိူဝ်းပၼ်ႁႅင်းလႆႈ ၼႂ်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈလႆႈ ၼႆၶႃႈၼေႃႈ။ ဢၼ်ႁဝ်းၶႃႈႁူႉတႄႉတႄႉတႄႉၵေႃႈ ၵူၼ်းဢၼ် ႁွတ်ႈၽႅဝ်မိူင်းထႆး ၸႃႉၸိူဝ်းယိပ်းဝႆႉပၢတ်ႉသပွတ်ႉ ပပ်ႉၶၢမ်ႈမိူင်းသီလိူင် ၸိူဝ်းၼၼ်ႉၼႆၶႃႈ။ သင်ၸိူဝ်ႉဝႃႈ ဢႃႇယုပပ်ႉၶၢမ်ႈမိူင်းသူၸဝ်ႈၼၼ်ႉ 5 ပီ တေမူတ်းၵႂႃႇယဝ်ႉႁေ တေတေႃႇဢၼ်မႂ်ႇ တေလႆႈပပ်ႉဢၼ်မႂ်ႇၼႆၸိုင် တိုၼ်းတေလႆႈသႂၢင်းၶွၼ်ႇၵူႈၵေႃႉၼႆၶႃႈၼေႃႈ။ လႆႈႁူႉမႃးဝႆႉဝႃႈ ၼိုင်ႈၵေႃႉၼႆႉ 5,100 ၼႆၶႃႈၼႃႇ၊ 5,100 ဝၢတ်ႇ ငိုၼ်းထႆးၼႆၶႃႈၼႃႇ။ တေလႆႈသႂၢင်းၶွၼ်ႇၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ပဵၼ်ႁူဝ်ႁႅၵ်ႈမၼ်း တၢင်ႇဢၼ်တၢင်ႇမဵဝ်းတႄႉၵေႃႈ ပႆႇႁူႉၶႃႈ တေမႃးတူၵ်းလူင်းၵၼ်သင်တႄႉတႄႉၵေႃႈၼႃႇ။ ၶႃႈႁၢပ်ႇၵၢၼ်ၶုၼ်ၽၢႆလိူမ်ႈလႆ ၼႂ်းမိူင်းတႆးပွတ်းႁွင်ႇ ၸီႉသင်ႇႁႂ်ႈၵူၼ်းမိူင်းယႃႉသုမ်ႉတၢင်းၶၢႆႁိမ်းၶၢင်ႈတၢင်း ဝႃႈၼႆၶႃႈ။ ၼႆႉၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈမိူၼ်ၵၼ်။ ႁူဝ်လိူၼ်ဢေႃးၵၢတ်ႉၼႆႉ ၸွမ်ၽွင်းလူင်မိူင်းထႆး ယွၼ်းၼွမ်းၶႃႈ ဢၢၼ်ႇမိူင်းထႆး ၼမ်လႆႈႁၼ်မိူင်းထႆး ၸွမ်ၽွင်းလူင်မိူင်းတႆးၶႃႈၼႃႇ ဢူးၸၢႆးထႆႇသူးၶႃႈၼေႃႈ ဢွၵ်ႇၶၢဝ်းတၢင်းၵႂႃႇဢႅဝ်ႇယဵမ်ႈ လူင်းပိုၼ်ႉတီႈ ၼႂ်းၸႄႈဝဵင်းၼွင်ၶဵဝ် ၵျွၵ်ႉမႄး လႃႈသဵဝ်ႈ မိူင်းယႆ လႄႈ တၢင်ႉယၢၼ်း မိူင်းတႆးပွတ်းႁွင်ႇ။ ၼႂ်းၶၢဝ်းတၢင်းၸွမ်ၽွင်းလူင်မိူင်းတႆးလူင်းပိုၼ်ႉတီႈယူႇၼၼ်ႉ ႁွင်ႈၵၢၼ်ၽၢႆႇလိူမ်ႈလႆႈ ဝဵင်းလႂ်ဝဵင်းၼၼ်ႉ ၸီႉသင်ႇတီႈၵူၼ်းမိူင်း ႁႂ်ႈယႃႉသုမ်ႉသွင်းတၢင်းၶၢႆ ၸိူဝ်းမီးဢိူမ်ႈၸမ်သဵၼ်ႈတၢင်းလူင်တင်းသဵင်ႈၵူၺ်းဢမ်ႇၵႃး ၸွမ်ႁွင်ႈၵၢၼ်လူင်ပွင်ၸိုင်ႈသိုၵ်းမၢၼ်ႈၵုမ်းၵမ်ၼၼ်ႉၵေႃႈ လႆႈၵႂႃႇႁဵတ်းလွင်ႈမုတ်ႉသႂ်ဝႆႉ ဝႃႈၼႆၶႃႈ။ ၵူၼ်းမိူင်းပိုၼ်ႉတီႈတႄႉၵေႃႈ ယူႇဝႆႉ ဢၼ်ၼႂ်းမိူင်းယႆတႄႉ လၢတ်ႈၼႄတီႈၽူႈတွႆႇႁွၵ်ႈဝႃႈ ၵူၼ်းတီႈလုမ်းသီႇပိၼ်ႇၶဝ် ၸႂ်ႉႁဝ်းယႃႉသုမ်ႉတၢင်းၶၢႆၶႃႈဝႃႈ ၶဝ်မႃးလၢတ်ႈဝႃႈ ၵူၼ်းလူင်တေမႃးၼႆၵူၺ်း။ သုမ်ႉတၢင်းၶၢႆၼႆႉ ႁဝ်းႁဵတ်းမႃးလၢႆလၢႆပီၸဵမ်လႂ်ယဝ်ႉ သမ်ႉၶိုၼ်းၸႂ်ႉယႃႉၶိုၼ်းၼႆႉ မၼ်းမိူၼ်ၵၼ်တင်းၶႂ်ႈပႄႉၵိၼ်ၵူၼ်းမိူင်းၵူၺ်း။ ၸွင်ႇႁဝ်းတေလႆႈၶိုၼ်းမႃးၶၢႆ ဢမ်ႇလႆႈၶိုၼ်းမႃးၶၢႆၼႆၵေႃႈ ဢမ်ႇပႆႇလႆႈႁူႉ ဝႃႈၼႆၶႃႈ။ မိူဝ်ႈဝႃးဝၼ်းထီႉ 4 လိူၼ်ဢေႃးၵၢတ်ႉၼႆႉၵေႃႈ ၸွမ်ၽွင်းလူင်မိူင်းတႆး ဢူးထဵင်သူဝ်း ႁွတ်ႈၽႅဝ်ဝဵင်းလႃႈသဵဝ်ႈသေ ႁူပ်ႉထူပ်းၸွမ်းၵူၼ်းမိူင်း တီႈႁူင်းႁေႃၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ၼႂ်းၸၼ်ႉၸွမ်လႄႈ ထႅင်ႈလၢႆတီႈ ဝႃႈၼႆၶႃႈ။ ၸွမ်ၽွင်းလူင်မႃးၵေႃႈ ဢမ်ႇလၢၵ်ႇလၢႆးသင်ၼႆၶႃႈၼေႃႈ ၼႂ်းမိူင်းလႃႈသဵဝ်ႈၼႆႉ မိူၼ်ၼၼ်ၼင်ႇၵူၺ်း ၵူၼ်းလၵ်ႉၵူၼ်းၸူၼ်ၵေႃႈ ဢမ်ႇယွမ်းလူင်းၵႂႃႇသင်သင်ၼႆၶႃႈ။ ၼႆႉၵေႃႈပဵၼ်ထႅင်ႈႁူဝ်ၼိုင်ႈၼႆၶႃႈၼေႃႈ။ မၼ်းတေဢဝ်ၶၢဝ်းယၢမ်းၶႃႈ ၼမ်ပူၼ်ႉ တွၼ်ႈၼင်ႇမိူဝ်ႈလဵဝ် ဢမ်ႇပေႃးၵိုတ်းသင်ယဝ်ႉၼႆ ႁဝ်းၶႃႈသိုပ်ႇၵႂႃႇထွမ်ႇတူၺ်းထႅင်ႈ ၶၢဝ်ႇတၢင်ႇႁူဝ်ၽွင်ႈၶႃႈၼႃႈ။ ဢၼ်တဵမ်မၼ်း ၶဝ်ႈမိူဝ်းပၼ်ႁႅင်းလႆႈၼႂ်းသိုဝ်ႇၶၢဝ်ႇၽူႈတွႆႇႁွၵ်ႈလႆႈၶႃႈ။ ၼႂ်းဝဵင်းၵဵင်းတုင် မိူင်းတႆးပွတ်းဢွၵ်ႇၼႆၶႃႈ ၼႂ်းၶၢဝ်းတၢင်းလိူၼ်ၸူႇလၢႆႇ လိူၼ်ထူၼ်ႈ 7 ဢၼ်ယဝ်ႉၵႂႃႇလိူၼ်လဵဝ်ၼႆႉၵူၺ်းၼႆၶႃႈ ၺွပ်းလႆႈၵူၼ်းလၵ်ႉ ၽူႈလၵ်ႉလူတ်ႉၶိူင်ႈ 13 ၵေႃႉၼႆၶႃႈၼႃႈ။ ယဝ်ႉၵေႃႈ သိမ်းလႆႈပႃးၶိုၼ်း လူတ်ႉၶိူင်ႈဢၼ်ၸိူဝ်းထုၵ်ႇလၵ်ႉၵႂႃႇၸိူဝ်းၼၼ်ႉ 14 လမ်းၼႆၶႃႈၼေႃႈ။ ၼႆႉၵေႃႈလႆႈဝႃႈၶၢဝ်ႇလီၶႃႈၼႃႈ။ ဝဵင်းၵဵင်းတုင်ၼႆႉၵေႃႈ လႆႈၶိုၼ်းၼႆႉၵေႃႈ ဢမ်ႇႁၢင်ႈႁၢႆႉၶႃႈၼေႃႈ လႆႈတင်း 14 လမ်းၼႆႉၼႃႈ။ မီးထႅင်ႈၶၢဝ်ႇႁူဝ်ၼႆႉၶႃႈ လီသူၼ်ၸႂ်ၶႃႈၼႃႈ။ မီးၶၢဝ်ႇမႄႈၶွင်တႅမ်ႈဝႆႉမိူဝ်ႈၵႆႈၼႆႉၶႃႈၼႃႈ။ ၸုမ်းဝႃႉ UWSA ၶဝ်ၼႆႉ ဝၢႆးသေၵႂႃႇႁူပ်ႉထူပ်းၵၼ်တင်း ႁူပ်ႉထူပ်းၵၼ်တင်းၸုမ်း NSPNC ၸုမ်းပွင်သၢင်ႈလွင်ႈငမ်းယဵၼ် ၶွမ်ႇသျိၼ်ႇသိုၵ်းမၢၼ်ႈယဝ်ႉၼႆၶႃႈ။ ၶၢဝ်ႇမႄႈၶွင်တႅမ်ႈမႃးဝႆႉ ၸုမ်းသိုၵ်းပဢူဝ်း PNO ၵေႃႈလႆႈၵႂႃႇဢႅဝ်ႇယဵမ်ႈ တီႈငဝ်ႈငုၼ်း UWSA ဢၼ်မီးတီႈပၢင်သၢင်းၼႆၶႃႈၼေႃႈ။ ၶၢဝ်ႇတႄႉၵေႃႈ တႅမ်ႈမႃးလွင်ႈဝႃႈၼင်ႇၼႆၶႃႈ။ ဢူးၶုၼ်တဵင်းၽႄ ဢၼ်ပဵၼ်ႁူဝ်ၼႃႈၸုမ်းပျီႇတူႉၸိတ်ႉ သိုၵ်းၵူၼ်းမိူင်း PNO တႄႉၵေႃႈ လၢတ်ႈဝႃႈ ဢၼ်ၸုမ်းၶဝ်လႆႈၵႂႃႇဢႅဝ်ႇယဵမ်ႈတီႈငဝ်ႈငုၼ်း UWSA ပၵ်းသဝ်းတီႈဝဵင်းပၢင်သၢင်းၼႆႉ ပဵၼ်လွင်ႈၵႂႃႇဢႅဝ်ႇယဵမ်ႈ လူၺ်ႈတၢင်းပျေႃႇတၢင်းမူၼ်ႈ ၶႂ်ႈႁွတ်ႈၶႂ်ႈထိုင်မွၵ်ႈၼၼ်ႉၵူၺ်း ဝႃႈၼႆၶႃႈ။ ၵူၺ်းၵႃႈ တၢင်းလင်မၼ်းတႄႉၵေႃႈ မီးၶၢဝ်ႇလိုဝ်းလင်ဢွၵ်ႇမႃးဝႃႈ ၸုမ်း PNO ပဢူဝ်းၶဝ်ၼႆႉ ႁွတ်ႈၽႅဝ်ၵႂႃႇတီႈငဝ်ႈငုၼ်း သိုၵ်း UWSA သိုၵ်းဝႃႉသေၵေႃႈ တေၵႂႃႇႁဵတ်းလွင်ႈၵႃႉၶၢႆသိုဝ်ႉၶိူင်ႈၸၢၵ်ႈလၢၵ်ႈၼၢၵ်ႈ ၵွင်ႈၵၢင်ႇ ဝႃႈၼႆၶႃႈၼႃႈ။ ဝႃႈၼၼ်ၶႃႈ။ ၼႂ်းဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ပူၼ်ႉမႃးၼႆႉၼႆၶႃႈ ၽူႈၼမ်းၸုမ်း PNO ဢူးၶုၼ်တဵင်းၽႄ လႆႈတၢင်ႇၼိူဝ်သိုဝ်ႇတူင်ႇဝူင်းၵူၼ်းမၼ်းၶႃႈၼႃႈ လႄႈၵေႃႈ ႁူပ်ႉထူပ်းတင်းၸုမ်းဝႃႉမႃးသင်သင်ႁေၵေႃႈ မီးလွင်ႈ တေလႆႈဝႃႈႁိုဝ် ၵူၼ်းမိူင်းၶဝ်ဢွၼ်ၵၼ်ထတ်းသၢင်ၵၼ်ၼၼ်ႉၶႃႈၼႃႈ။ ဝၢႆးၼၼ်ႉၵေႃႈ မၼ်းလႆႈဢွၵ်ႇမႃးတွပ်ႇဝႃႈ ၵႂႃႇလႄႇဢႅဝ်ႇယဵမ်ႈ လူၺ်ႈတၢင်းပျေႃႇတၢင်းမူၼ်ႈၵူၺ်း ဢမ်ႇယၢမ်ႈႁွတ်ႈလႄႈ ၶႂ်ႈၵႂႃႇႁွတ်ႈမွၵ်ႈၼၼ်ႉၵူၺ်း ဢမ်ႇမီးလွင်ႈဢီႈသင်ၼႆၶႃႈၼေႃႈ။ ဝႃႈၼင်ႇၼႆတီႈၶႃႈ။ တေသိုပ်ႇပဵၼ်မႃးၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈလီ ပဵၼ်ၵႂႃႇယဝ်ႉၼႆၶႃႈၼႃႈ။ တေလႆႈၾၢင်ႉၵၼ်ထႅင်ႈၼႆၶႃႈၼေႃႈ။ ၺွပ်းလႆႈထႅင်ႈၵူၼ်းႁဵတ်းၵၢၼ်ၸႃးၽႅၼ်ႉ 35 ၵေႃႉ ၼႂ်းၼႃႈလိၼ်ဝႃႉၵုမ်းၵမ်ၼႆၶႃႈ။ မိူဝ်ႈၼႆႉတႄႉၵေႃႈ ယဝ်ႉၵေႃႈ ဝႃႉၵေႃႈသိုပ်ႇဢဝ်သူင်ႇပၼ်ၶႄႇၵႂႃႇယဝ်ႉၼႆၶႃႈၼႃႈ။ ၶဝ်ႈၵႂႃႇႁေ ဢွၵ်ႇမႃးႁေၼႆၶႃႈၼေႃႈ။ ဢမ်ႇႁူႉဝႃႈၶဝ်ႈမႃးႁဵတ်းသင်တိၵ်းတိၵ်းၼႆၶႃႈ။ ယဝ်ႉၵေႃႈ တီႈဝဵင်းတႃႈၶီႈလဵၵ်း ၶမ်ႈဝႃးၼႆႉၼႆၶႃႈ ၺွပ်းလႆႈထႅင်ႈ ၵူၼ်းမိူင်းၶႄႇ 41 ၵေႃႉၼႆၶႃႈၼႃႈ တီႈႁိမ်းဝၢၼ်ႈပုင်ႇ ဢိူင်ႇမိူင်းၽူင်းၼႆၶႃႈၼေႃႈ တီႈႁိမ်းၵိၵ်ႉလၢၼ်ႇ ႁူၺ်ႈလိၼ်လမ် ၼႂ်းၶၢဝ်းယၢမ်းၵၢင်ၼႂ်မွၵ်ႈ 4 မူင်းၼႆႉၶႃႈၼႃႈ။ မိူဝ်ႈဝႃးၵၢင်ၼႂ်ၸဝ်ႉၼႆၶႃႈၼေႃႈ။ မိူဝ်ႈတႄႇမၼ်းတႄႉၵေႃႈ ၺွပ်းလႆႈၽူႈၸၢႆးသွင်ၵေႃႉၵူၺ်း လီထၢင်ႇထိူမ်ၼႆၵေႃႈ ၸႅတ်ႈထတ်း ၸင်ႇၵွႆႈလႆႈႁူႉဝႃႈ မီးထႅင်ႈ 41 ၵေႃႉၼႆၶႃႈၼႃႈ။ ၽၢႆႇသိုဝ်ႇၶၢဝ်ႇ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ပိုၼ်ၽၢဝ်ႇၵႂႃႇဝႃႈၼႆၶႃႈၼေႃႈ။ မီးၼႂ်းဝၢၼ်ႈပုင်ႇၼႆၶႃႈၼႃႈ ၸုမ်းၶဝ်ၸိူဝ်းၼႆႉ လၵ်ႉလွမ်ၶဝ်ႈမႃးၼႂ်းမိူင်းႁူမ်ႈတုမ်သေ မႃးႁဵတ်းၵၢၼ်ၸႃးၽႅၼ်ႉဝႃႈၼႆတီႈၶႃႈ။ ၶၢဝ်ႇၼမ်ႉထူမ်ႈၼမ်ႉၼွင်းႁဝ်းၶႃႈၵေႃႈ ဢမ်ႇႁၼ်ၶႃႈလႃႈ ပဵၼ်ၸိူင်ႉၽွင်ႈၶႃႈ ပီႈၼွင်ႉၶဝ် ၸႃႉယူႇၼႂ်းပိုၼ်ႉတီႈ ဢၼ်လီမႃးလႆႈမႆႈၸႂ် ၶၢဝ်ႇၵေႃႈၼမ်တႄႉၼမ်ဝႃႈၼႆၶႃႈၼေႃႈ။ ၵူၺ်းၵႃႈ ၶၢဝ်းယၢမ်းၶႃႈၵေႃႈ သမ်ႉတေတဵမ်ယဝ်ႉၼႆၶႃႈလႄႈ ႁဝ်းၶႃႈၸင်ႇၵွႆႈမႃးသိုပ်ႇႁူပ်ႉထူပ်းၵၼ် ႁူဝ်ၶမ်ႈမႃးၶႃႈၼႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်းသေၵမ်းၶႃႈ။ မႂ်ႇသုင်ၶႃႈ။